ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃးၼေႃႈ ၼႂ်းမိူင်းတႆးပွတ်းပိုၼ်ႉ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇႁူဝ်ၶေႃႈၼႆႉၼႆၶႃႈၼေႃႈ။ ၶႃႈႁဝ်းတေမႃးတေႃႇတႆႇ ၶႂ်ႈလၢတ်ႈၼႄ ပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းပိုၼ်ႉ ၵူႈၵေႃႉၵူႈၵူၼ်း ပေႃးတေလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆ တေမႃးတေႃႇတႆႇ ၶႂ်ႈလၢတ်ႈၼႄၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈမႃးယူႇတီႈဝၼ်းထီႉ 27 ၼႆၶႃႈၼေႃႈ လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ လႄႈ ငဝ်းလၢႆး ၼႂ်းၼွၵ်ႈမိူင်း လႄႈ တၢင်ႇမိူင်းၼၼ်ႉ တေလႆႈပဵၼ် ပၢင်တိုၵ်းၵၼ် ယိုဝ်းၵၼ်ယူႇ ၼႂ်းငဝ်းလၢႆး ယၢမ်းမိူဝ်ႈလဵဝ်ၼၼ်ႉၼႆၶႃႈၼေႃႈ။ ဢၼ်ၼႂ်းႁူဝ်ၶေႃႈၶၢဝ်ႇၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်း ၽၢႆႇၼႃႈသိုၵ်း မၼ်းၵေႃႈ ၵွင်ၵမ်လင်း ၽၢႆႇတၢင်းၼႃႈသိုၵ်း ဢမေႇရိၵၢၼ်ႇၼႆၶႃႈၼေႃႈ။ ဢမေႇရိၵၢၼ်ႇၼၼ်ႉၵေႃႈ ႁွင်ႉဝႃႈ CENTCOM ပဵၼ်ၽူႈၼမ်းၼႂ်းဢဵၼ်ႁႅင်း လႄႈ ၼႃႈသိုၵ်းၼၼ်ႉၼႆၶႃႈၼေႃႈ။ လႆႈၸႂ်ႉႁိူဝ်းမိၼ်ၼႆၶႃႈၼေႃႈ လႆႈသင်ႇၶေႃႈတီႈသင်ႇသေ ၸႂ်ႉႁိူဝ်းမိၼ်တိုၵ်းၼႆၶႃႈၼေႃႈ ႁိူဝ်းမိၼ်ရူပ်ႉၼၼ်ႉၼႆၶႃႈၼေႃႈ ႁိူဝ်းမိၼ်တိုၵ်း လႄႈၵေႃႈ ယိုဝ်း ขีปนาวุธ ၼၼ်ႉၵေႃႈ ယိုဝ်းဢႃႇဝုတ်ႉ တီႈဢၼ်ႁၢဝ်ႈႁႅင်း တရူၼ်းၼၼ်ႉၶႃႈၼေႃႈ ယိုဝ်းသႂ်ႇတီႈ ႁိူဝ်း ၼၼ်ႉၵေႃႈ တီႈႁူင်းၵဵပ်းမၢၵ်ႇမိုဝ်းၸိုၼ်းယၢမ်း မိူင်းဢီႇရၢၼ်း ၼၼ်ႉၵေႃႈ တီႈပဵၼ်ႁွင်ႉဝႃႈ လုမ်းတီႈဢၼ်တူၺ်းထိုင်ရေႇတႃႇ တီႈဢၼ်ယူႇႁိမ်းၸၢႆးၾင်ႇမိူင်းဢီႇရၢၼ်းၼၼ်ႉၼႆၶႃႈၼေႃႈ။ တၢင်းၽၢႆႇၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈၸီႉသင်ႇလူင်းမႃးတီႈ CENTCOM ၼႆၶႃႈ။ CENTCOM ၼၼ်ႉၵေႃႈ ပဵၼ်ၽူႈၼမ်းၼႂ်းၽၢႆႇၵွင်တပ်ႉ ဢမေႇရိၵၢၼ်ႇၼႆၶႃႈၼႃႇ ၽူႈၼမ်းၽၢႆႇၼႃႈသိုၵ်း ဢၼ်တေထူဝ်းၼႃႈသိုၵ်း လေႃႇတိုၵ်း ၼႂ်းမိူင်းဢီႇရၢၼ်းၼၼ်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းပူၼ်ႉမႃး ဢႃးတိတ်ႉပၢႆၼႆၶႃႈၼေႃႈ ဢႃးတိတ်ႉပၢႆ ၸမ်လႆႈ 2 ဢႃးတိတ်ႉၼႆ တၢင်းဢမေႇရိၵၢၼ်ႇ လႄႈ ဢီႇရၢၼ်း လႆႈမီးၶေႃႈတူၵ်းလူင်းပူင်ၸႂ်ၵၼ်သေ ဝႃႈတေ တူၵ်းလူင်းယဝ်ႉဝႃႈ တေယုတ်ႈယိုဝ်းၵၼ် ၸူဝ်ႈၶၢဝ်းၼႆၶႃႈၼေႃႈ ၽၢႆႇၼႂ်းၶၢဝ်းတၢင်း 60 ဝၼ်းၼႆၶႃႈ။ ၵမ်းၼႆႉ ၽၢႆႇတၢင်းၼႂ်း 60 ဝၼ်းၼႆႉ ဢမ်ႇထိုင်ၶႃႈၼေႃႈ။ ၵမ်းၼႆႉ မႅၼ်ႈမႃးၼႂ်းဢႃးတိတ်ႉပၢႆၶႃႈၼေႃႈ ဢမ်ႇထိုင် 2 ဢႃးတိတ်ႉၶႃႈၼေႃႈ။ လႆႈမီးၵၢၼ်ပိုတ်ႇၼႃႈသိုၵ်း လႄႈ ၸႂ်ႉမၢၵ်ႇလၢၵ်ႈၼၢၵ်ႈ ႁိုဝ်ဝႃႈ ၸႂ်ႉႁိူဝ်းမိၼ်တိုၵ်း ထလူမ်ႇသႂ်ႇၵၼ်ထႅင်ႈၼႆၶႃႈၼေႃႈ။ ယိုဝ်းၵၼ်ထႅင်ႈၵမ်းၼိုင်ႈ။ ႁဵတ်းသင်လႄႈဝႃႈၼၼ် တီႈၵႂႃႇတီႈမႃးမၼ်း ႁဵတ်းသင်လႄႈ ယိုဝ်းၵၼ်ထႅင်ႈၵမ်းၼိုင်ႈၼၼ်ႉၼႆ ၵဵဝ်ႇၵပ်းလူၺ်ႈလွင်ႈ တၢင်းဢမေႇရိၵၢၼ်ႇၵေႃႈ မီးၶေႃႈတူၵ်းလူင်းမၼ်ႈမၢႆဝႃႈ တေဢမ်ႇယိုဝ်းၵွၼ်ႇ။ မၼ်းၵေႃႈ တၢင်းၽၢႆႇဢီႇရၢၼ်းၵေႃႈ မီးၶေႃႈတူၵ်းလူင်းမၼ်ႈမၢႆတေႃႇၵၼ်ဝႃႈ ၽႂ်တေဢမ်ႇလႆႈယိုဝ်း လႄႈ ထူဝ်းၼႃႈသိုၵ်းတေႃႇၽႂ်ၵွၼ်ႇ ဢွၼ်တၢင်းၼၼ်ႉၶႃႈၼႃႇ ၼႂ်းၶေႃႈတူၵ်းလူင်းၼၼ်ႉ။ ႁဵတ်းၼၼ်သေလႄႈ ဢမ်ႇၵႃးၼႆ ပေႃးမႃးဝူၼ်ႉတူၺ်း ဢၼ်ပဵၼ်ဢီႇရၢၼ်း လႄႈ ဢမေႇရိၵၢၼ်ႇၼႆႉၶႃႈၼႃႇ လႆႈမီးၶေႃႈတူၵ်းလူင်းၵၼ်။ ၼႂ်းၶေႃႈတူၵ်းလူင်းၼၼ်ႉ မၼ်းသမ်ႉပႆၵဵဝ်ႇၶွင်ႈၸွမ်းလူၺ်ႈတင်းမိူင်း လေႇပႃႇၼွၼ်ႇၶႃႈၼေႃႈ လေႇပႃႇၼွၼ်ႇ ႁိုဝ်ဝႃႈ တင်းၵုမ်ႇၵေႃႇၵၢၼ်ႁၢႆႉ ႁူႇတီႇၼႆႉၶႃႈၼေႃႈ။ ၼၼ်ႉၵေႃႈ ပဵၼ်ႁိတ်ႉပလႃႉၼႆႉ တီႈဢၼ်တင်းဢိတ်ႇသရေး လႆႈပိုတ်ႇၼႃႈသိုၵ်း လေႃႇတိုၵ်းယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ ႁၢဝ်ႈႁႅင်းဝႆႉ ဝႃႈၼင်ႇၼႆ။ ၵမ်းၼႆႉ တၢင်းဢီႇရၢၼ်းၼႆႉ သမ်ႉပဵၼ်ဢူၺ်းလီ မိူင်းလေႇပႃႇၼွၼ်ႇ ၼၼ်ႉၵေႃႈပဵၼ်ႁူႇတီႇ ၼၼ်ႉၵေႃႈပဵၼ်ႁိတ်ႉပလႃႉ ၸႃႉသၢမ်မူႇသၢမ်ၸုမ်းၼႃႇ သၢမ်မိူင်းၼႆႉ ပဵၼ်ဢူၺ်းလီ လႄႈ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်းမိူင်းဢီႇရၢၼ်းၶႃႈၼေႃႈ။ ၼႂ်းၶေႃႈတူၵ်းလူင်း တင်းဢမေႇရိၵၢၼ်ႇ လႄႈ ဢီႇရၢၼ်း တူၵ်းလူင်းၵၼ်ၼၼ်ႉ မၼ်းမီးၶေႃႈၼႆႉယူႇဝႃႈ ႁႂ်ႈယုတ်ႈယိုဝ်း ႁႂ်ႈဢိတ်ႇသရေးၼႆႉ ထွႆတပ်ႉ ႁႂ်ႈယုတ်ႈယိုဝ်းၽွင်ႈၼႆ ၵမ်းၼႆႉ ပေႃးဝႃႈၶဝ်တူၵ်းလူင်းၵၼ်ယဝ်ႉႁေ ၼၼ်ႉၵေႃႈ ဢမ်ႇတၼ်းယဝ်ႉတူဝ်ႈၼၼ်ႉၶႃႈၼေႃႈ ဢမ်ႇတၼ်းလႆႈယဝ်ႉတူဝ်ႈ ႁူဝ်ပၢၵ်ႇတဵမ်ၼႆ ဢိတ်ႇသရေးၼႆႉ သမ်ႉၸႂ်ႉႁိူဝ်းမိၼ်ထူဝ်းၼႃႈသိုၵ်းၼႆႉ ပွႆႇၶႆႇသႂ်ႇထႅင်ႈဢႃႈ ဝႆႉ ပေႃးတေတူၵ်းလူင်းၵၼ် တေယဝ်ႉယဝ်ႉၼႆ ၸႂ်ႉႁိူဝ်းမိၼ်ပွႆႇထႅင်ႈ ပွႆႇတိၵ်းတိၵ်း။ တႄႇဝႃႈ ပေႃးမႃးဝူၼ်ႉငဝ်းလၢႆးထတ်းသၢင်တူၺ်း တင်းဢမေႇရိၵၢၼ်ႇ လႄႈ ဢီႇရၢၼ်းၼႆႉ တေမွင်းဝႃႈ ဢိတ်ႇသရေးၼႆႉ ႁဵတ်းလႄႈဝႃႈ ပေႃးႁဝ်းတေတူၵ်းလူင်းၵၼ် ဢမေႇရိၵၢၼ်ႇ ဢီႇရၢၼ်း တူၵ်းလူင်းၵၼ်ၼႆ ႁၢမ်ႈၵႂႃႇ ၸႂ်ႉမၢၵ်ႇ ၸႂ်ႉႁိူဝ်းမိၼ်လႄႈ ပွႆႇၶႆႇ ယွၼ်ႇလူင်းပႆၼေႃႈ ၼႂ်းမိူင်းလေႇပႃႇၼွၼ်ႇ လႄႈ ႁိတ်ႉပလႃႉ ၼၼ်ႉၵေႃႈ တင်းၸုမ်းၵုမ်ႇႁူႇတီႇၼႆႉၶႃႈၼေႃႈ ၶဝ်ႁွင်ႉဝႃႈ တၢင်းဢိတ်ႇသရေးၼႆႉ လႆႈမၵ်းမၼ်ႈမၢႆဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉ ၽူႈၸုမ်းဢၼ်ၵေႃႇၵၢၼ်ႁၢႆႉၼႆၶႃႈၼေႃႈ ၼႂ်းမိူင်းႁိတ်ႉပလႃႉၼၼ်ႉ။ မႃးထိုင်ၵူႈဝၼ်းၼႆႉ တင်းႁိတ်ႉပူႇလႃႉ တင်းလေႇပၼွၼ်ႇ တင်းဢိတ်ႇသရေးၼႆႉ လႆႈထူဝ်းၼႃႈသိုၵ်း လေႃႇတိုၵ်း လႄႈၵေႃႈ ၸႂ်ႉဢဵၼ်ႁႅင်းလၢၵ်ႈၼၢၵ်ႈၶုင်ႇၵၢင်ႇ ၼၼ်ႉၵေႃႈပဵၼ်တီႈ တၢင်းၽၢႆႇႁိူဝ်းမိၼ်တိုၵ်းၼႆႉၶႃႈ ႁဝ်းၼၼ်ႉၵေႃႈ ထလူမ်ႇသႂ်ႇၵၼ်ၼႆႉ ႁိူၼ်းၵူၼ်း မၼ်းဝႃႈ ၼႂ်းထၼ်ႁုၼ်တၢင်း ၵူႈတီႈၵူႈတၢင်းၼေႃႈ တၢင်းၵႂႃႇတၢင်းပႆ ႁိူၼ်းၵူၼ်း ၶၢဝ်းဝၢၼ်ႈၵူၼ်းမိူင်းၵေႃႈ လႆႈထူပ်းၽေး လႆႈမႆႈၸႂ် လႆႈဢွၼ်ၵၼ်ပၢႆႈၽေး ၼၼ်ႉၵေႃႈ ၽၢႆႇၵွင်တပ်ႉဢဵၼ်ႁႅင်း တၢင်းလေႇပၼွၼ်ႇ ၼၼ်ႉၵေႃႈ တၢင်းႁိတ်ႉပူႇလႃႉၼၼ်ႉၵေႃႈ လႆႈၸႂ်ႉဢဵၼ်ႁႅင်းၼႆႉ သိူမ်ၼႃႈသိုၵ်းၶိုၼ်ႈမႃးတေႃႇဢိတ်ႇသရေး ဢိတ်ႇသရေးၵေႃႈယွမ်းၼႆၶႃႈၼႃႇ။ ၵမ်းၼႆႉ ပေႃးမႃးဝူၼ်ႉတူၺ်းလွင်ႈဢမေႇရိၵႃႇၼႆႉ ဢီႇရၢၼ်ႇၼႆႉၼႆ မၼ်းဢမ်ႇယွမ်းတူဝ်ၸိူင်ႉႁိုဝ်ၼႆ ၼႂ်းၽၢႆႇတၢင်းဢီႇရၢၼ်ႇတႄႉ ဢၢပ်ႈပီႈဝူၼ်ႉဝႃႈ ဢိတ်ႇသရေးၼႆႉ မၼ်းပဵၼ်ဢူၺ်းလီၶွင်မိူင်းဢမေႇရိၵႃႇၼၼ်ႉၶႃႈ။ လႄႈႁဵတ်းသင်လႄႈ ဢမေႇရိၵႃႇၼႆႉ မီးပုၼ်ႈၽွၼ်းတီႈၸီႉသင်ႇလႆႈ ႁႂ်ႈဢိတ်ႇသရေးၼႆႉ ယုတ်းၵၢၼ်ယိုဝ်းၵၢၼ်လေႃႇ ၵၢၼ်ထူဝ်းသိုၵ်းတေႃႇလေႇပၼွၼ်ႇၼႆ ဢီႇရၢၼ်ႇမၼ်းၵေႃႈတွင်ႈဝူၼ်ႉဝႆႉယဝ်ႉ။ တႄႉဢီႇရၢၼ်ႇၼႆႉ ၵမ်းၼႆႉ လင်ဝၢႆးသေလႆႈတူၵ်းလူင်းၵၼ်ယဝ်ႉ တင်းဢမေႇရိၵႃႇၼႆႉ ဢီႇရၢၼ်ႇၼႆႉၼႃႇ လႆႈတူၵ်းလူင်းၵၼ်ယဝ်ႉ မိူဝ်ႈပူၼ်ႉမႃးၼႆႉ ဢီႇရၢၼ်ႇၼႆႉ ႁၢမ်ႈပဵၼ်ၵူၼ်းပိုတ်ႇၼႃႈသိုၵ်းလႄႈ ပိူၼ်ႈႁွင်ႉသင်ပဵၼ်ၵေႃႈ ယႃႉငိုၼ်းမၼ်းဢွၼ်တၢင်းၵွၼ်ႇ၊ သင်ပဵၼ်ၵေႃႇၵွင်ၾႆးၵေႃႈ တီႈမွတ်ႇတီႈမွတ်ႇဢႃႈ မၼ်းၵေႃႈသူၼ်းႁႂ်ႈလုၵ်ႉၼႃႇၶႃႈၼေႃႈ။ ၵေႃႈသူၼ်းႁႂ်ႈလုၵ်ႉၵွၼ်ႇ၊ ၵေႃႈသူၼ်းႁႂ်ႈ တၢင်းၵွင်ၾႆးၼႆႉ မၼ်းလုၵ်ႉၶိုၼ်ႈ မၼ်းတီႈမွတ်ႇတီႈမွတ်ႇ လုၵ်ႉၶိုၼ်ႈတိၵ်းတိၵ်းၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵႃႇၼၼ်ႉၵေႃႈ ႁၢမ်ႈတီႈတူၺ်းဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းႁဵတ်းတၢမ်းၶေႃႈတူၵ်းလူင်းမၼ်ႈမၢႆတေႃႇၵၼ် တီႈဢၼ်ႁဝ်းလႆႈတူၵ်းလူင်းၵၼ်ဝႆႉၼၼ်ႉ မီးတင်း တီႈၵႂႃႇတီႈမႃးမၼ်းၼႆႉ ႁဵတ်းသင်လႄႈ ဢီႇရၢၼ်ႇၼႆႉ လႆႈပိုတ်ႇလႄႈ ၸႂ်ႉတရူၼ်းယိုဝ်းသႂ်ႇ တင်းႁိူဝ်းၼၼ်ႉ။ ႁိူဝ်းၼၼ်ႉ တေပဵၼ်ႁိူဝ်းဢၼ်လႅၼ်ႈၽၢၼ်ႇ ၵေႃႈပဵၼ်ႁိူဝ်းသိင်ႇၵပူဝ်ႇ ပဵၼ်ထုင်ႉၶျၢတ်ႈသိင်ႇၵပူဝ်ႇ တီႈဢၼ်လႅၼ်ႈၵႂႃႇၼႂ်းၼမ်ႉၽင်ႇ တီႈဢၼ်တိတ်းမိူင်းဢူဝ်ႇမၢၼ်ႇ ပိူဝ်ႈတႃႇတေလႅၼ်ႈဢွၵ်ႇတီႈမိူင်း ထလေးၶျွင်ႈၶႅပ်ႈႁေႃးမုတ်ႉၼၼ်ႉၼႃႇၶႃႈၼေႃႈ။ ဝၢႆးသေဝႃႈ ဢွၼ်တၢင်းၼႆႉ မိူဝ်ႈဢီႇရၢၼ်ႇ ပႆႇလႆႈၸႂ်ႉတရူၼ်းယိုဝ်းသႂ်ႇႁိူဝ်းၼႆႉၶႃႈၼႃႇ မီးတင်းၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼၼ်ႉၵေႃႈ NU ၼၼ်ႉၵေႃႈ UN ဢမ်ႇၼၼ်ၵေႃႈပဵၼ် IMO တီႈဝႃႈၼၼ်ႉၵေႃႈ ပဵၼ်ၽၢႆႇၽူႈမီးပုၼ်ႈၽွၼ်း ပိူဝ်ႈတႃႇတေၸွႆႈလိူဝ်ၵူၼ်း ၼႂ်းႁိူဝ်းဢၼ်လႆႈၵႂႃႇတူၵ်းၵိၼ်းဝႆႉယူႇတႄႉ တင်းၼႂ်းၼမ်ႉပၢင်ႇလၢႆႇ ၶျွင်ႈၶႅပ်ႈႁေႃးမုတ်ႉၼၼ်ႉ ၸႂ်ႉၶၢဝ်းယၢမ်း တင်ႈတႄႇဢမေႇရိၵႃႇလႄႈ ဢီႇရၢၼ်ႇ တိုၵ်းၵၼ်မႃး ၶၢဝ်းယၢမ်းပဵၼ်ႁူဝ်လိူၼ်မၼ်း ၼႃႇၶႃႈၼေႃႈ။ ႁဵတ်းႁႂ်ႈဢမ်ႇလႆႈဢွၵ်ႇမႃး ႁႂ်ႈလႆႈတူၵ်းၵိၼ်းယၢပ်ႇၽိုတ်ႇယူႇၼႂ်းႁိူဝ်းၼၼ်ႉ ၼႃႇၶႃႈၼေႃႈ။ ၵမ်ႈၽွင်ႈၵေႃႈ တေၶႂ်ႈဢွၵ်ႇမႃးပဵၼ်ၸႂ် ၼႃႇၶႃႈၼေႃႈ။ ဢၼ်လႆႈၶဝ်ႈၵႂႃႇပဵၼ်ႁူဝ်လိူၼ်မႃးၼၼ်ႉ လၢႆလိူၼ်ယဝ်ႉၶႃႈၼႃႇ။ ႁိူဝ်းၵေႃႈဢွၵ်ႇမႃးဢမ်ႇလႆႈ လႅၼ်ႈဢွၵ်ႇမႃးဢမ်ႇလႆႈ မီးလၢႆလၢႆၸၢဝ်းၶိူဝ်း လၢႆလၢႆမိူင်းၼႃႇ ႁိူဝ်းမီးလၢႆလၢႆမိူင်းၼႃႇၶႃႈၼေႃႈ တီႈဢၼ်ၵႂႃႇၶူၼ်သူင်ႇ တီႈဢၼ်ၼၼ်ႉ ၵႂႃႇတၢင်ႇၶဝ်ႈတၢင်ႇၶွင် ၵႂႃႇတၢင်ႇၼမ်ႉမၼ်း တီႈဢွၵ်ႇတီႈမိူင်းဢီႇရၢၼ်ႇ တီႈၶျွင်ႈၶႅပ်ႈႁေႃးမုတ်ႉၼၼ်ႉ ဢွၵ်ႇမႃးဢမ်ႇလႆႈၼႃႇၶႃႈ။ မိူဝ်ႈပူၼ်ႉမႃးၵေႃႈ ႁဵတ်းႁႂ်ႈဢီႇရၢၼ်ႇၼႆႉလႄႈ ပိၵ်ႉၶျွင်ႈၶႅပ်ႈႁေႃးမုတ်ႉလႄႈ မီးပဵၼ်ပၢင်တိုၵ်းၵၼ်ငဝ်းလၢႆး ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႃႇၶႃႈၼေႃႈ။ ၵမ်းၼႆႉ ဝၢႆးသေဝႃႈ ဢမေႇရိၵၢၼ်ႇ ဢီႇရၢၼ်ႇၼႆႉ တူၵ်းလူင်းၵၼ်ယဝ်ႉ ပႆႇႁိုင်ၼႆႉၶႃႈ ဢႃးတိတ်ႉပၢႆၼႆႉ ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် UN လႄႈတင်း IMO ၼႆႉ ၽွမ်ႉၼႃႈၽွမ်ႉတႃၵၼ်ၼႆႉ ယိုၼ်ႈမိုဝ်းၸွႆႈႁႃၵၼ် ပိူဝ်ႈတေလႆႈၸွႆႈႁိူဝ်းဢွၵ်ႇမႃး ၵူၼ်းဢၼ်ၸပ်းယူႇၼၼ်ႉၼၼ်ႉ မႅၼ်ႈယူႇတီႈ 11,000 ၵႂႃႇၵေႃႉၶႃႈၼႃႇ။ ႁိူဝ်းၵေႃႈမီးလၢႆလၢႆႁဵင်လမ်းၶႃႈၼေႃႈ တီႈဢၼ်တူၵ်းၸပ်းဝႆႉယူႇ ၵိုတ်းဝႆႉယူႇၼႂ်းၶျွင်ႈၶႅပ်ႈႁေႃးမုတ်ႉၼၼ်ႉ ဢွၵ်ႇမႃးဢမ်ႇလႆႈ။ ၵမ်းၼႆႉ ပေႃးဢီႇရၢၼ်ႇလႆႈမႃးယိုဝ်းသႂ်ႇႁိူဝ်းသိင်ႇၵပူဝ်ႇၼႃႇ ႁဵတ်းႁႂ်ႈ ၽၢႆႇတၢင်းဢမေႇရိၵႃႇၼႆႉ ဢီႇရၢၼ်ႇၼႆႉ လႆႈမႃးၸုတ်ႇၾႆးလူၵ်ႉၵၼ်ထႅင်ႈၵမ်းၼိုင်ႈ ဝႃႈဢမေႇရိၵႃႇၼႆႉ လႆႈတူၺ်းဝႃႈ သူဢမ်ႇႁဵတ်းၸွမ်းၶေႃႈတူၵ်းလူင်း ၵဝ်ၶႃႈ ၽူႈၼမ်းဢမေႇရိၵၢၼ်ႇ ၼၼ်ႉၵေႃႈ ၽၢႆႇၼမ်း ၽူႈၼမ်းဢဵၼ်ႁႅင်းသိုၵ်းဢမေႇရိၵႃႇၼႆႉ လႆႈၸႂ်ႉႁိူဝ်းမိၼ် ၼၼ်ႉၵေႃႈ ထူဝ်းၼႃႈသိုၵ်း ၸႂ်ႉလၢၵ်ႈၼၢၵ်ႈယိုဝ်းသႂ်ႇ ထၢၼ်တီႈမၼ်း မၼ်းၵေႃႈပဵၼ်ထၢၼ်တပ်ႉ ႁိုဝ်ဝႃႈပဵၼ်ၵွင်တပ်ႉ ဢၼ်တီႈပၵ်းယူႇတီႈႁိမ်းၼႂ်းၸၢႆးၾင်ႇ တီႈဢၼ်ၸပ်းမိူင်းဢီႇရၢၼ်ႇၼၼ်ႉ ပဵၼ်ထၢၼ်တီႈဢၼ် ရေႇတႃႇမိူင်းဢီႇရၢၼ်ႇ။ ၵႂၢမ်းမၢႆရေႇတႃႇၼၼ်ႉၵေႃႈ မၢႆၵႂၢမ်းဝႃႈ ရေႇတႃႇၼႆႉ ပဵၼ်မိူၼ်ၸိူင်ႉၼင်ႇပဵၼ်လုမ်း ၼၼ်ႉၵေႃႈပဵၼ် ၵႂၢမ်းထႆးပိူၼ်ႈႁွင်ႉဝႃႈ သထႃႇၼီႇရေႇတႃႇ ၼႆၶႃႈၼေႃႈ။ သထႃႇၼီႇရေႇတႃႇ မၢႆၵႂၢမ်းဝႃႈ ပဵၼ်ရေႇတႃႇဢၼ်ပႂ်ႉၸႅတ်ႈတူၺ်းသၼ်ယႃး ဢၼ်မိူင်းလႄႈမိူင်းၼႆႉ ပွႆႇမၢၵ်ႇၶဝ်ႈမႃး ၼၼ်ႉၵေႃႈ ၽူႈၶဵမ်ၶဝ်ႈမႃးၼႆႉ ပေႃးဝႃႈမီးရေႇတႃႇသၼ်ယႃးၼႃႇ မၼ်းတေႁွင်ႉ တိုတ်ႉ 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 ၼႆႉ မၼ်းတေပႂ်ႉၸပ်းလႄႈ ပႂ်ႉယိုဝ်း ပႂ်ႉၸႂ်ႉတူဝ်မၢၵ်ႇယိုဝ်းသၵတ်းၼႃႇ ၵေႃႈၸႂ်ႉႁိူဝ်းမိၼ်ၶပ်းလႆႈၶိုၼ်ႈၵႂႃႇ ၼၼ်ႉၶႃႈၼေႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ သထႃႇၼီႇရေႇတႃႇ ၼႃႇၶႃႈ။ ၵႂၢမ်းထႆး သထႃႇၼီႇရေႇတႃႇ တႄႉၵႂၢမ်းႁဝ်းပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၵေႃႈ ပိူၼ်ႈႁွင်ႉဝႃႈ တူဝ်ၺွပ်းသၼ်ယႃး ၽူႈၶဵမ်ဢၼ်တီႈပွႆႇမၢၵ်ႇၶဝ်ႈမႃးၼၼ်ႉၼႆႉ။ ၵမ်းၼႆႉ ဢမေႇရိၵႃႇၼႆႉ လႆႈၸႂ်ႉမၢၵ်ႇ လႆႈႁိူဝ်းမိၼ်ၼႆႉ တိုၵ်ႉပွႆႇမၢၵ်ႇ ယုပ်ႈၶဝ်ႈၵႂႃႇတီႈမိူင်း သထႃႇၼီႇရေႇတႃႇ ႁႂ်ႈမၼ်းၵွႆပႅတ်ႈတီႈၼၼ်ႈ ၼိုင်ႈတီႈ။ ဢၼ်ၼႆႉ ထႅင်ႈတီႈၵေႃႈ ဢဵၼ်ႁႅင်းလႄႈ တပ်ႉသိုၵ်းဢၼ်ဢီႇရၢၼ်းပၵ်းယူႇတီႈႁိမ်း ၸမ်ၸမ်ၵၼ်တင်းသထႃႇၼီႇရေႇတႃႇ တီႈဝႃႈၼႆႉ ၼၼ်ႉၵေႃႈ ၶုၼ်သႅၼ်ၶွမ်းၼႆႉၵေႃႈ ၽူႈၼမ်းၽၢႆႇၼႂ်းဢဵၼ်ႁႅင်းၼႃႈသိုၵ်း ႁိုဝ်ဝႃႈ ၽၢႆႇၼႂ်းၼမ်ႉၼႆႉၶႃႈ ၽၢႆႇတၢင်းႁိူဝ်းၼႆႉၶႃႈၼႃႇ လႆႈမီးၵႂၢမ်းၸီႉသင်ႇ သင်ႇလုၵ်ႈၼွင်ႉ ႁိုဝ် ထူဝ်းၼႃႈသိုၵ်း ၸႂ်ႉႁိူဝ်းမိၼ်တိုၵ်းၽၢႆႇၼႂ်းၵႃႈႁဝ်းၼႆႉ ပွႆႇမၢၵ်ႇယုပ်ႈလူင်းၵႂႃႇထႅင်ႈ ၵွႆထႅင်ႈသွင်တီႈသွင်ႁႅင်ႈ။ ဢမေႇရိၵၢၼ်ႇလႆႈမႃးလၢတ်ႈဝႃႈ တွပ်ႇတူဝ်ႈ ႁိုဝ်ဝႃႈ တွပ်ႇတႅၼ်း ၶႃၽီသူ တီႈသူဢမ်ႇႁဵတ်းၸွမ်းၶေႃႈတူၵ်းလူင်း တီႈႁဝ်းတူၵ်းလူင်းၵၼ်ဝႆႉ ႁႂ်ႈယုတ်းယိုဝ်းၵၼ် တႃႇၶၢဝ်းတၢင်း 60 ဝၼ်းၼႃႇ တႄႇသူတိုၵ်ႉၵႂႃႇယိုဝ်းလႄႈ ပွႆႇတရူၼ်းသႂ်ႇႁိူဝ်း ဢၼ်လႅၼ်ႈၽၢၼ်ႇၼႂ်းၼမ်ႉပၢင်ႇလၢႆႇ ၸွင်ႈၶႅပ်းႁေႃးမုတ်ႉၼၼ်ႉ မၼ်းဢမ်ႇမၢၼ်ႇမႅၼ်ႈၼႆ ၵေႃႈလႄႈပဵၼ်ၵၢၼ်သင်ႇသွၼ်သူ ဝႃႈၼင်ႇၼႆ။ ဝၢႆးသေ ဢမေႇရိၵၢၼ်ႇလႄႈ ဢီႇရၢၼ်း လႆႈမီးၵၢၼ်ပိုတ်ႇၼႃႈသိုၵ်းၸူးၵၼ်ထႅင်ႈၵမ်းၼိုင်ႈမႂ်ႇမႂ်ႇၼေႃႈ ၼႂ်းၶၢဝ်းယၢမ်းမိူဝ်ႈဝႃးမႃးမိူဝ်ႈၼႆႉၶႃႈၼႃႇ။ ႁဵတ်းၼႆသေလႄႈ ပိူၼ်ႈႁွင်ႉဝႃႈ ငဝ်းလၢႆးၼႂ်းဝၢၼ်ႈမိူင်း ဢီႇရၢၼ်းလႄႈ ဢမေႇရိၵႃႇၼႆႉၵေႃႈ လႆႈဝႃႈပဵၼ်ဢၼ်သုၵ်ႉယုင်ႈထႅင်ႈၵမ်းၼိုင်ႈၼႃႇၶႃႈ။ ၸၢင်ႈတေပိုတ်ႇၼႃႈသိုၵ်း ယိုဝ်းတိုၵ်း လေႃႇတိုၵ်းၵၼ်ထႅင်ႈၵမ်းၼိုင်ႈၼႆ ၽၢႆႇၵူႈမိူင်းမိူင်း ၵူႈၸၢဝ်းၶိူဝ်းၵေႃႈ လႆႈပဵၼ်ဢၼ်မႆႈၸႂ်ၸွမ်း ၵဵဝ်ႇၵပ်းလွင်ႈၵၢၼ်ပိုတ်ႇၼႃႈသိုၵ်း ၸူးၵၼ်ၼႆႉ တင်းဢီႇရၢၼ်းလႄႈ ဢမေႇရိၵႃႇၼႆႉ ၽၢၼ်ႇပေႃးလႆႈမႃးတူၵ်းလူင်းၵၼ်ယဝ်ႉ ယႃႇယဝ်ႉ ဢုပ်ႇဢူဝ်းပူင်ၸႂ်ၵၼ်ယဝ်ႉ ႁႂ်ႈမႃးၸုတ်ႇၾႆး ႁႂ်ႈမၼ်းလုၵ်ႉထႅင်ႈ ၾႆးၼႆႉမၼ်းလုၵ်ႉမႃး တေလုၵ်ႉထႅင်ႈ မၼ်းဢမ်ႇမွတ်ႇလႆႈပွၵ်ႈၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ တင်းဢမေႇရိၵႃႇလႄႈ ဢီႇရၢၼ်းၼႃႇၶႃႈၼေႃႈ ဢမေႇရိၵႃႇၼႆႉ လႆႈၸႂ်ႉႁိူဝ်းလူပ်း တွပ်ႇတႅၼ်း ယိုဝ်းၶဝ်ႈၵႂႃႇသင်ႇသွၼ်ၶိုင်ႈဢီႇရၢၼ်းၼႆႉၶႃႈၼေႃႈ လႆႈၵွႆၵႂႃႇတီႈသွင်တီႈ သွင်ထၢၼ်တပ်ႉ ထၢၼ်တပ်ႉရေႇတႃႇၼိုင်ႈ ထၢၼ်တပ်ႉဢမေႇရိၵၢၼ်ႇ ဢၼ်ပၵ်းတပ်ႉယူႇႁိမ်းတႃႈႁိူဝ်း ၼႂ်းမိူင်းၸပ်းဢီႇရၢၼ်းၼၼ်ႉၶႃႈၼႃႇ ၼိုင်ႈတီႈ။ တႄႇဝႃႈ ဢၼ်ဢီႇရၢၼ်းၼၼ်ႉ လႆႈၸႂ်ႉတရူၼ်း ႁိုဝ် ၸႂ်ႉမၢၵ်ႇၼႆႉ ယိုဝ်းသႂ်ႇႁိူဝ်းသိင်ႇၵပူဝ်ႇၼႃႇၶႃႈ တီႈဢၼ်လႅၼ်ႈသူင်ႇၶဝ်ႈၶွင်ယူႇၼၼ်ႉတႄႉ ႁိူဝ်းၼၼ်ႉလႅၼ်ႈၵႂႃႇတီႈၼႂ်းၽင်ႇမႄႈၼမ်ႉ တၢင်းဢၼ်ၸပ်းမိူင်းဢူဝ်ႇမၢၼ်ႇၼႃႇၶႃႈၼေႃႈ။ မၼ်းမီးမိူင်းဢူဝ်ႇမၢၼ်ႇ မၼ်းမီးဢမေႇရိၵၢၼ်ႇ မၼ်းမီးဢီႇရၢၼ်းၼႆႉ သၢမ်မိူင်းၼႆႉ ၸွႆႈၵၼ်ၵုမ်းၵမ်ယူႇၼႂ်းၼၢၼ်ႈၼမ်ႉၶွင်ၸွင်ႈၶႅပ်းႁေႃးမုတ်ႉၼႆႉၼႆ။ ၵွပ်ႈပိူဝ်ႈၼႆသေလႄႈ တၢင်းႁိူဝ်းသိင်ႇၵပူဝ်ႇ မၼ်းၵေႃႈ တီႈဢၼ်တိတ်းထုင်းၸၢတ်ႈၶွင်သိင်ႇၵပူဝ်ႇၼႆႉ လႆႈလႅၼ်ႈၽၢၼ်ႇၵႂႃႇ ၸမ်ၵႂႃႇတၢင်းၵွင်တပ်ႉဢီႇရၢၼ်း ဢီႇရၢၼ်း ဢၢပ်ႈတေဝူၼ်ႉဝႃႈ မၼ်းငဝ်းလၢႆးဢမ်ႇပေႃးၶႅမ်ႉၶႅမ်ႉၼႆ ဢၢပ်ႈတေပွႆႇမၢၵ်ႇလူင်းသႂ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးမႃးဝူၼ်ႉၼႂ်းလွင်ႈငဝ်းလၢႆး ၶေႃႈတူၵ်းလူင်းယုတ်းယိုဝ်းၵၼ်ၼၼ်ႉ မၼ်းဢမ်ႇၸႂ်ႈၶႃႈၼေႃႈ။ ဢီႇရၢၼ်းၼႆႉ ႁဵတ်းၽိတ်းပၵ်းပိူင်မၼ်းၵွၼ်ႇၼႆ ဢမေႇရိၵၢၼ်ႇၵေႃႈ လႆႈသင်ႇသွၼ်လူင်းၵႂႃႇၼႆၶႃႈၼေႃႈ။ ၸတ်းၵၢၼ်သွင်တီႈ လဵပ်ႈလွႆး လၢပ်ႈၶၢပ်ႈၼႃႈၵွင်ၶႃႈ သွင်တီႈၶႃႈၼေႃႈ။ ၵမ်းၼႆႉ ႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်ၵူႈမိူင်းမိူင်း လႆႈတိတ်းတၢမ်းၵၼ်လႄႈ လႆႈမႆႈၸႂ် ဢူၵ်းမႆႈၸႂ်ၼႆၶႃႈ။ တႃႇပၢင်တိုၵ်းငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉလႅပ်ႈ ဢမေႇရိၵႃႇလႄႈ ဢီႇရၢၼ်းၼႆႉ မၼ်းပဵၼ်သွင်မႁႃႇဢမ်းၼၢတ်ႈၼေႃႈ။ ဢီႇရၢၼ်းၵေႃႈ ဢဵၼ်ႁႅင်းယႂ်ႇမိူၼ်ၵၼ် ယဝ်ႉၵေႃႈ ဢၼ်ပဵၼ်ဢမေႇရိၵၢၼ်ႇၵေႃႈ ပဵၼ်ၽူႈၼမ်းၵမ်ႇၽႃႇလႄႈ ဢဵၼ်ႁႅင်းယႂ်ႇတီႈသုတ်းၼႂ်းၵမ်ႇၽႃႇၼႆႉၼေႃႈ။ ပေႃးမႃးဝူၼ်ႉတူၺ်းငဝ်းလၢႆးလွင်ႈပၢင်တိုၵ်းၼႆႉ မၼ်းၶႂ်ႈၵႅမ်ဝႆႉ ဢီႇရၢၼ်းၼႆႉ တေႃႇၼင်ႇတမ်ႉပႆႇမီးၼိဝ်းၶလီးယႃးၶႃႈၼႃႇ။ ၼိဝ်းၶလီးယႃးၼႆႉ တေမီးဢမ်ႇမီး ပႆႇႁူႉလႆႈႁူဝ်ပၢၵ်ႇတဵမ်။ တၢင်းၽၢႆႇဢမေႇရိၵႃႇၼႆႉ တေမီးၶေႃႈတူၵ်းလူင်းထႅင်ႈၵမ်းထီႉသွင်ၵေႃႈ ပိူဝ်ႈၵႃႈတီႈၵႃႈ ၸႅတ်ႈတူၺ်းလွင်ႈၼိဝ်းၶလီးယႃးၼႆႉ တူၵ်းလူင်းဝႃႈ ဢမ်ႇပၼ်ႁဵတ်းၼိဝ်းၶလီးယႃးၼႆ ဢီႇရၢၼ်းတမ်ႉဢမ်ႇယွမ်း။ ပေႃးဝႃႈဢီႇရၢၼ်းၼႆႉ လႆႈႁဵတ်းၼိဝ်းၶလီးယႃး သၢင်ႈၶိုၼ်ႈမႃးလႆႈႁူဝ်ပၢၵ်ႇတဵမ်ၼႆ ဢီႇရၢၼ်းၼႆႉ ဢမ်ႇၵူဝ်ၽႂ်ဢႃႈ။ ၽႂ်မႃးတၢင်းလႂ်ၵေႃႈ တေပိုတ်ႇၵႃႈ တေၸတ်းၵၢၼ်ပႅတ်ႈမူတ်း ၸိူင်ႉၼႆ။ တေႃႇၼင်ႇတမ်ႉပႆႇမီးၼိဝ်းၶလီးယႃးၶႃႈၼႃႇ ဢီႇရၢၼ်းၼႆႉ လႆႈဝႃႈပဵၼ်ဢၼ်ႁၢဝ်ႈႁႅင်းမိူၼ်ၵၼ်ၼေႃႈ။ ဢီႇရၢၼ်းၼႆႉၵေႃႈၼေႃႈ ၵွင်တပ်ႉဢီႇရၢၼ်းၵေႃႈယႂ်ႇၼႃႇ။ မိူင်းထႆးသၢမ်မိူင်းၼႆႉ တၢၼ်ႇမိူင်းဢီႇရၢၼ်းၼိုင်ႈမိူင်းၶႃႈၼႃႇ။ မိူင်း ပေႃးဝႃႈၵႂၢမ်းၵႂၢင်ႈလႄႈ ပၶျႃးၵွၼ်း ၵူၼ်းဢၼ်ႁူဝ်ၼပ်ႉၵူၼ်းမၼ်းၶႃႈၼႃႇ ၵႂၢင်ႈ တၢင်းၵႂၢင်ႈႁူဝ်မိုၼ်ႇလၵ်း လၢႆမိုၼ်ႇလၵ်းၶႃႈၼေႃႈ။ လႆႈဝႃႈပဵၼ်မႁႃႇဢမ်းၼၢတ်ႈဢၼ်ယႂ်ႇလႄႈ ၵွင်တပ်ႉဢဵၼ်ႁႅင်းလႄႈ ၶိူင်ႈမႆႉၶိူင်ႈမိုဝ်းလၢၵ်ႈၼၢၵ်ႈ ၵွင်ႈၵၢင်ႇၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ ပေႃးဝႃႈလႆႈတိုၵ်းၵၼ်ၵမ်းၵေႃႈ လႆႈဝႃႈသုၵ်ႉယုင်ႈလႄႈ လွင်ႈၵၢၼ်ၸႂ်ႉ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး မၼ်းၵေႃႈ ၶၼ်ငိုၼ်း ၶၼ်ထွင်း ၶၼ်ၵႃႈၶမ်းၼႆႉၵေႃႈ တေၶိုၼ်ႈထႅင်ႈ။ လႄႈၵေႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ တေႁဵတ်းႁႂ်ႈလႆႈမၼ်းၵႃႈၶိုၼ်ႈထႅင်ႈ ယၢပ်ႇထႅင်ႈ။ လႄႈၵေႃႈ လွင်ႈၵႃႉထမ်းၵႃႉၶၢႆ တေႃႇမိူင်းလႄႈမိူင်းၼႆႉၵေႃႈ မၼ်းတေႁဵတ်းႁႂ်ႈယၢပ်ႇ ပိူၼ်ႈႁွင်ႉဝႃႈ เศรษฐกิจไม่ค่อยดี ၼႆၶႃႈ။ ထႆးၼႆႉၵေႃႈ တေႁဵတ်းႁႂ်ႈၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၵေႃႈ တေလူတ်းလူင်းထႅင်ႈၼႆၶႃႈ။ ၼမ်ႉမၼ်းၵေႃႈ ၵႃႈၶိုၼ်ႈထႅင်ႈၼႆၶႃႈၼႃႇ။ ပေႃးဝႃႈမၼ်းၵဵဝ်ႇၵပ်းလွင်ႈၼႂ်းၸွင်ႈၶႅပ်းႁေႃးမုတ်ႉလႄႈ ထလေးပၢင်ႇလၢႆႇ တီႈဢၼ်ပိူၼ်ႈသူင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵူႈမိူင်းမိူင်းၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဢီႇရၢၼ်းလႄႈ ဢမေႇရိၵၢၼ်ႇၵေႃႈ မီးၼင်ႇၼႆၼႆၶႃႈၼေႃႈ။ ၵမ်းၼႆႉ တေႃႇတူၺ်း တေႃႇၵႂႃႇၸပ်းတူၺ်း လွင်ႈလွင်ႈငဝ်းလၢႆးၼႂ်းမိူင်းလေႇပၼွၼ်းၼႆၶႃႈၼေႃႈ။ ထႅင်ႈဢိတ်းဢွၼ်ႇပွတ်းတွၼ်ႈၼိုင်ႈ ၼႂ်းမိူင်းလေႇပၼွၼ်းလႄႈ ဢိတ်ႇသရေးၼႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းဝၢၼ်ႈ ၶႃႈဝၢၼ်ႈၵူၼ်းသူၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းလေႇပၼွၼ်းၼႆၶႃႈၼေႃႈ လႆႈၶီႇသပဵၼ်း ၶီႇသၢင်ႇၵေႇသေ ဢွၼ်ၵၼ်ၸူႉတုမ်ၵၼ်သေ ပိူဝ်ႈတႃႇတေ ၸူႉတုမ်ၵၼ်သေ ပိူဝ်ႈတႃႇတေပၼ် ပျႃႉသၼ်ႇတႃႉၵၢင်ၸႂ် မိူၼ်ၸိူင်ႉဝႃႈ ႁွင်ႉဝႃႈ ႁႂ်ႈၵႂႃႇပၼ်ဢဵၼ်ပၼ်ႁႅင်း ၼႂ်းၸုမ်းလေႇပႃႇၼွၼ်ႇ ၼၼ်ႉၵေႃႈ ဢၢပ်ႈၵေႃႈပၼ်ဢဵၼ်ပၼ်ႁႅင်း လွင်ႈၶၢဝ်ႇလီၼၼ်ႉၼႃႇ တွၼ်ႈတႃႇႁႂ်ႈမိူင်းၼႆႉ ႁႂ်ႈမၼ်းၵတ်းယဵၼ် သိူဝ်းသႃႇလႄႈ ဢမ်ႇႁႂ်ႈမီးပၢင်တိုၵ်းယိုဝ်းၵၼ် တင်းဢိတ်ႇသရေးလႄႈ လေႇပႃႇၼွၼ်ႇၼႆႉ။ တႄႇမႃးလဵဝ်ၼႆႉ မၼ်းၶိုၼ်ႈယူႇတီႈဝႃႈ ၽူႈၼမ်းလေႇပႃႇၼွၼ်ႇၼႆႉ တေဢဝ်ၸိူင်ႉႁိုဝ်။ ပေႃးဝႃႈတေတူၵ်းလူင်း တေဢမ်ႇႁႂ်ႈမၼ်းမီးပၢင်တိုၵ်းလႄႈ ယိုဝ်းၵၼ်တင်းဢိတ်ႇသရေးလႄႈ လေႇပႃႇၼွၼ်ႇၼႆၵေႃႈ ၽူႈၼမ်းမိူင်းလေႇပႃႇၼွၼ်ႇၼႆႉ တွင်ႈဝၢင်းလၢၵ်ႈၼၢၵ်ႈ ၵွင်ႈၵၢင်ႇ ဢႃႇဝုတ်ႉၵူႈမဵဝ်း မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵူႈမဵဝ်း တွင်ႈဝၢင်းပႅတ်ႈ ဢမ်ႇလႆႈၸႂ်ႉ။ လႄႈၵေႃႈ ႁႂ်ႈပဵၼ်ၵွင်တပ်ႉဢိတ်ႇသရေးၼၼ်ႉလႄႈ ပႆၶွပ်ႈၶုမ် ၵုမ်းၵမ်ယူႇၼၼ်ႉၶႃႈၼေႃႈ။ ပေႃးဝႃႈဢမ်ႇယွမ်းလွင်ႈၼႆႉၼႆၵေႃႈ ပၢင်တိုၵ်းၼႆႉ ဢမ်ႇယွမ်းဝႆႉၶႃႈ။ တင်းမိူင်းဢိတ်ႇသရေးလႄႈ လေႇပႃႇၼွၼ်ႇၼၼ်ႉ လႆႈဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်းၵၼ်ၼေႃႈ ပေႃႈမႄႈပီႈၼွင်ႉ။ ၵွပ်ႈၼႆသေလႄႈ ၶၢဝ်ႇၼွၵ်ႈဝၢၼ်ႈ ၼွၵ်ႈမိူင်း ငဝ်းလၢႆး တေႃႈလဵဝ်ၼႆႉ ဢမ်ႇပေႃးၶႂ်ႈၶႅမ်ႉလႅပ်ႈ။ ဢီႇရၢၼ်ႇလႄႈတင်းဢမေႇရိၵၢၼ်ႇၵေႃႈ ၸုတ်ႇၾႆး တေၽဝ်ၵၼ်ထႅင်ႈၵမ်းၼိုင်ႈ။ ၵမ်းၼႆႉ ဢီႇရၢၼ်ႇၼႆႉ ပဵၼ်ၽူႈၶဵမ်လွင်ႈမိူင်းဢိတ်ႇသရေးထႅင်ႈ တေႁၢႆၵၼ်ထႅင်ႈတၢင်းၼိုင်ႈ။ လေႇပႃႇၼွၼ်ႇလႄႈ ႁိတ်ႉပူဝ်ႇလႃႉလႄႈ ၸုမ်းၵုမ်ႇႁူႇတီႇၼႆႉ သၢမ်မိူင်းၼႆႉ သၢမ်ၸုမ်းၼႆႉ ႁၢမ်ႈပဵၼ်ဢူၺ်းလီ လုၵ်ႈၼွင်ႉ ႁိုဝ်ဝႃႈ တီႈဢၼ်မီးဢီႇရၢၼ်ႇ ၸွႆႈမၢၵ်ႇမိုဝ်းၸိုၼ်းယၢမ်း သူင်ႇပၼ်တၢင်းလင်ယူႇ။ ၵွပ်ႈပိူဝ်ႈၼႆလႄႈ သၢမ်မိူင်းၼႆႉ ပဵၼ်ဢူၺ်းလီၶွင်ဢီႇရၢၼ်ႇ ၼၼ်ႉလႄႈ မၼ်းၵေႃႈတေႁဵတ်းႁႂ်ႈ ၵၢၼ်တီႈၸုတ်ႇၵွင်ၾႆးၼႆႉ တေႁူတ်းၼမ် တေလပ်း တေမၼ်းတေမွတ်ႇ တေမွတ်ႇ မၼ်းဢမ်ႇမွတ်ႇသေပွၵ်ႈ။ ငဝ်းလၢႆးယူႇယၢမ်းမိူဝ်ႈလဵဝ်ၼႆႉ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ လႆႈဢဝ်ၶၢဝ်ႇၼွၵ်ႈမိူင်း ၵဵဝ်ႇၵပ်းလွင်ႈၶၢဝ်ႇငဝ်းလၢႆး တီႈဢၼ်ပဵၼ်ပၢင်တိုၵ်းလႄႈ ယိုဝ်းၵၼ်ယူႇၼႂ်းၼႂ်းမိူင်းဢမေႇရိၵၢၼ်ႇလႄႈ ဢီႇရၢၼ်ႇ မၼ်းၵေႃႈ ဢီႇရၢၼ်ႇတင်းဢိတ်ႇသရေး လႄႈၵေႃႈ ဢိတ်ႇသရေး ထူဝ်းၼႃႈသိုၵ်း လေႃႇတိုၵ်းတင်းလေႇပႃႇၼွၼ်ႇ ႁိတ်ႉပူဝ်ႇလႃႉ ႁူႇတီႇ ယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁူႉဝႃႈ ၵၢၼ်ထူဝ်းၼႃႈသိုၵ်း တေပဵၼ်ၸိူင်ႉႁိုဝ်ၵႂႃႇၼၼ်ႉၼႆ မီးၶၢဝ်ႇမႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ ၶႃႈတေမႃးဢပ်ႉတဵတ်ႉလူင်းပၼ်ထႅင်ႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၵေႃႉၵူႈၵူၼ်း ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်းသေဢမ်ႇၵႃး ၶႃႈၵေႃႈပိၼ်ႇပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းႁေ ႁႂ်ႈပေႃႈမႄႈပီႈၼွင်ႉၶဝ် ပေႃးလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်း လႆႈပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ ၶႃႈၵေႃႈမီးၼင်ႇၼႆၼႃႇၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယႃႇလိုမ်းၶဝ်ႈပႆတိတ်းတၢမ်း ၵူတ်းလၢႆႉ ၵူတ်းသျႄး တဵၵ်းႁိင်ႇပၼ်ၶႃႈ ပေႃးတေလႆႈတိတ်းတၢမ်းၶၢဝ်ႇငၢဝ်းဝၢၼ်ႈမိူင်း ၶၢဝ်ႇသၢၼ်မႂ်ႇမႂ်ႇၼၼ်ႉ ၶႃႈတေမႃးဢပ်ႉတဵတ်ႉလူင်းပၼ်မႃးၼႆၶႃႈၼေႃႈ။ မႂ်ႇသုင်ၼႆႉ ယိၼ်းၸူမ်းၵူႈၵေႃႉၶႃႈ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈ ၸွင်ႈတႆးဝၼ်းၶႃႈ တွၼ်ႈၵူႈလွင်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။